ၼႆႉ ႁွင်ႉဝႃႈ ရူႇပ ႁွင်ႉဝႃႈ ယုၵ်ႉတြႃးၼၼ်ႉ ႁွင်ႉဝႃႈ တူဝ်ၼႆႉၼႃႇ။ တူဝ်ဢၼ်ဝႃႈၼၼ်ႉ မၼ်းပဵၼ်တူဝ်ဢၼ်ႁၼ်လႄႈ တူဝ်ဢၼ်ဢမ်ႇႁၼ် မီးသွင်ဢၼ်ၼႃႇ။ ရူႇပ ဢၼ်ဝႃႈၼၼ်ႉၼေႃႈ ႁၢင်ႈၽၢင်တူဝ်ႁဝ်းၼႆႉ တူဝ်ႁၼ်လႄႈ တူဝ်ဢမ်ႇႁၼ်ၼႆႉ ယေႃးၵီႇႁဝ်းၶဝ် တွင်းဝႆႉၸိူင်ႉၼႆ။ တူဝ်ႁၼ်ၼႆႉ ပဵၼ်ၸိူင်ႉႁိုဝ်လႃႇၼႆ ဢၼ်ႁဝ်းၼင်ႈတင်ႈတုၵ်ႉသုၵ်ႉၼႆႉ ဢဝ်တႃၼိူဝ်ႉႁဝ်းႁၼ်ၼႆႉ ဢၼ်ၼႆႉႁွင်ႉဝႃႈ တူဝ်ႁၼ်ၼႃႇ။ ဢၼ်ၼႆႉ တူဝ်ႁၼ်ၼႆႉ ႁဝ်းႁၼ်ႁၢင်ႈႁၼ်ၽၢင်မၼ်းၼေႃႈ။ ၵေႃႉၼႆႉၶၢဝ် ၵေႃႉၼႆႉလမ် ၵေႃႉၼႆႉသုင် ၵေႃႉၼႆႉယၢဝ်း ၵေႃႉၼႆႉႁၢင်ႈလီ ၵေႃႉၼႆႉဢမ်ႇႁၢင်ႈလီၼႆႉ ႁဝ်းႁၼ်ႁၢင်ႈၽၢင်ၼႆႉ ၼႆႉပဵၼ်တူဝ်ဢၼ်ႁၼ်လႆႈ။ ၵမ်းၼႆႉ ရူႇပ ဢၼ်ႁွင်ႉဝႃႈ တူဝ်ဢမ်ႇႁၼ်လႆႈၼႆႉ ၼႆႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ ပဵၼ်သၽေႃးတြႃးၼေႃႈ။ သၽေႃးတြႃး ဢွၼ်ႇၼႂ်းတူဝ်ႁဝ်း၊ ဝေႇတၼႃႇ ဢွၼ်ႇၼႂ်းတူဝ်ႁဝ်း ပေႃႇမႃး သၽေႃးပဵၼ်ပဵၼ်လူႉလူႉ ဢွၼ်ႇၼႂ်းတူဝ်ႁဝ်း ပေႃႇပဵၼ်မႃးၸိူဝ်းၼႆႉ ဢၼ်ၼႆႉပဵၼ်တူဝ်ဢၼ်ဢမ်ႇႁၼ်တူဝ်မၼ်းဝႃႈ။ သမ်ႉတေလႆႈဢဝ်ဢီႈသင်ႁူႉလႃႇၼႆ တေလႆႈဢဝ်ၺၢၼ်ႇဢွၼ်ႇႁဝ်းႁူႉၼၼ်ႉၼႃႇ။ ဢဝ်ၺၢၼ်ႇဢွၼ်ႇႁဝ်း ႁႂ်ႈလႆႈပေႃးႁူႉၸွမ်းၵႂႃႇ တႃၼိူဝ်ႉလႄႈ တႃၺၢၼ်ႇၼၼ်ႉၼႃႇ။ တႃၼိူဝ်ႉၼႆႉ မၼ်းတေႁၼ်တူဝ်ဢၼ်ႁၼ်လႆႈ၊ တႃၺၢၼ်ႇၼႆႉ သမ်ႉတေႁၼ်လႆႈတူဝ်ဢၼ်ဢမ်ႇႁၼ်ၼၼ်ႉၼႆႉ တေလႆႈဢဝ်တႃၺၢၼ်ႇၼႆႉႁူႉ။ ႁူႉသင်မၼ်းလႃႇ၊ ႁူႉသၽေႃးဢွၼ်ႇမၼ်း။ သၽေႃးမၼ်းပဵၼ်သင်လႃႇ၊ ရုပ်ပတိတိ ရူပံ။ သၽေႃးတူဝ်ၼႆႉ လူႉလႅဝ် လႅၵ်ႈလၢႆႈ တႅၵ်ႇယၢႆႈ ဢမ်ႇမၼ်ႈ ဢမ်ႇတဵင်ႈ ၵွႆႁၢႆ လႅဝ်သဵင်ႈၼႆႉ ၼႆႉပဵၼ်သၽေႃးတူဝ်ႁဝ်း။ ၵွပ်ႈပိူဝ်ႈတူဝ်ႁဝ်းၼႆႉ ၼႆႉ မၼ်းလူႉလႅဝ်လႅၵ်ႈလၢႆႈ။